ၼၼ်ႉလႄႈ ၵေႃႈသွင်ထူင်လဵဝ်ၼႃႇ။ ထူင်လဵဝ် ၵႄႈဢၼ်ႁၢဝ်ဢႃႈ။ မႅတ်ႉတႃႇၼၼ်ႉ မိူၼ်တိုင်ႇၼမ်ႉသႂ် ဢမ်ႇလိူၵ်ႈတူဝ်ၼႂ်းၼမ်ႉၼိူဝ်လိၼ် လႄႈ ယိူဝ်ႈယႃႈတူၼ်ႈမႆႉမဵဝ်းသင် တိုၼ်းဝႃႈၼွမ်းယိုၼ်ႈၽွၼ်းလီပၼ် တႃႇၵူႈမဵဝ်းမဵဝ်း။ မႂ်ႇသုင်ၶႃႈ ၸဝ်ႈတႃႇၼ ၽူႈမီးၸႂ်သတ်ႉထႃႇလီ လႄႈ ၽူႈထွမ်ႇတူၺ်းႁဝ်းၶဝ်တင်းသဵင်ႈၶႃႈ။ ၸုမ်းသင်ႇၶ မိုဝ်းမႅတ်ႉတႃႇ ဢဝ်ၼမ်ႉၸႂ်မႅတ်ႉတႃႇ ဢၼ်မိူၼ်ၼင်ႇၼမ်ႉသႂ်ၼၼ်ႉသေၵႂႃႇ ၸွႆႈထႅမ် ၽူႈဢမ်ႇတဵမ်ထူၼ်ႈၵူႈတီႈတီႈ တီႈဢၼ်ယိုၼ်ႈမိုဝ်းထိုင်လႆႈၼႆၶႃႈဢေႃႈ။ ယွၼ်ႉမီးမႅတ်ႉတႃႇပဵၼ်တီႈယၢၼ်မၼ်ႈ မီးၵူၼ်းဢမ်ႇတဵမ်ထူၼ်ႈပဵၼ်တီႈတူၺ်းထိုင်ၼႆလႄႈ ၸင်ႇလႆႈၵဵပ်းႁွမ်တွမ်ၸူႉ ဢိၵ်ႇလူၺ်ႈၽူႈမီးၸႂ်မႅတ်ႉတႃႇ ၸေႇတၼႃႇလူႇမႃး ၸိူဝ်းၼၼ်ႉသေ လူင်းၸွႆႈထႅမ်မႃး ၶိူဝ်းၶိူဝ်းယႂ်ႇယႂ်ႇၶႃႈယဝ်ႉ။ မႅတ်ႉတႃႇတြႃးၼႆႉ ဢမ်ႇလိူၵ်ႈယွႆႈၵူၼ်း ၸုမ်းသင်ႇၶ မိုဝ်းမႅတ်ႉတႃႇ ၸွမ်းတြႃးဢၼ်မၢၼ်ႇမႅၼ်ႈဢၼ်ၼႆႉသေ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ပီ 2020 ႁဝ်းၶႃႈ ၸုမ်းသင်ႇၶ မိုဝ်းမႅတ်ႉတႃႇ လႆႈလူင်းၸွႆႈၵမ်ႉထႅမ် ၽဝႃႉၵူၼ်းထဝ်ႈဢမ်ႇတဵမ်ထူၼ်ႈလႄႈ သမ်ႉလႆႈၵႂႃႇၵမ်ႉထႅမ်ပႃးတၵႃႇ ဢၼ်ၵႂႃႇႁဵတ်းၵၢၼ်မိူင်းထႆး လႆႈပၢႆႈဢွၵ်ႇမႃးၶိုၼ်းမိူင်းတႆး ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 လႆႈယူႇသဝ်းဝႆႉတၢင်းၼွၵ်ႈဝၢၼ်ႈ လႆႈလိူၼ်ပၢႆယဝ်ႉၶႃႈ။ ယွၼ်ႉၼၼ် ႁဝ်းၶႃႈ ၸုမ်းသင်ႇၶ မိုဝ်းမႅတ်ႉတႃႇ ႁူမ်ႈပႃးတင်းၸဝ်ႈၶူးၶဝ်ၸဝ်ႈ ဝဵင်းပၢင်လွင်း လႆႈမႃးဢဝ်ၵႃႇယၵုသူဝ်ႇၸွမ်းႁဝ်းၶႃႈ။ ၼႆႉၵေႃႈ ႁဝ်းၶႃႈပဵၼ်ဢၼ်ႁူမ်ၸူမ်းတႄႉတႄႉၶႃႈ။ ႁူဝ်ၸႂ်ၵူၼ်းၽူႈမီးၸႂ်မႅတ်ႉတႃႇဢၼ်ဝႃႈၼၼ်ႉ ႁၼ်ၵူၼ်းတူၵ်းၵိၼ်းတုၵ်ႉယၢၵ်ႈၶၢၼ်ၸႂ်ယဝ်ႉ တေလႆႈမီးၸႂ်ၵရုၼႃႇ မီးၸႂ်မႅတ်ႉတႃႇဢီးလူ ၶႂ်ႈၸွႆႈလိူဝ်ႁႂ်ႈၶဝ်ပူၼ်ႉလွတ်ႈလွင်ႈတုၵ်ႉၶၶၢၼ်ၸႂ်။ ၼႆႉၵေႃႈပဵၼ်တၢင်းယိူင်းဢၢၼ်းႁဝ်းၶႃႈ ၸုမ်းသင်ႇၶ မိုဝ်းမႅတ်ႉတႃႇ ဢၼ်လႆႈၵမ်ႉထႅမ်မႃးပဵၼ်ပွၵ်ႈၵမ်း 21 ယဝ်ႉၶႃႈ။ ၶႃႈဝႆႉၽိုၼ်ၼႆႉၼႃႇ။ ဢၼ်ၼၼ်ႉ တွၼ်ႈၼႃႇၵူႈ မႂ်းတွၼ်ႈမႃး ၸႂ်ၵေႃႈလႆႈ မၼ်းဢဝ်ဝၢင်းၶႃႈၵၼ်ၼၼ်ႉၼႃႇ။ ဢေႃႈ ၼၼ်ႉၼႃႇ။ တွၼ်ႈၼႃႇ တွၼ်ႈၼႃႇၵူႈ။ ဢၼ်ၼၼ်ႉၵေႃႈ လႆႈထႅင်ႈၶႃႈ။ ၼင်ႈ တေတွၼ်ႈမႄႈထဝ်ႈ ပၼ်လႆႈ ပၼ် ပၼ်ၵေႃႈလႆႈၵူႈ တေၵူႈတွၼ်ႈတၢင်းၵေႃႈလႆႈ။ ၶႃႈမႃး ၶႃႈမႄႈတၢင်းၶႃႈမႄႈထဝ်ႈ ၵူႈထႅင်ႈၼမ်ၼႃႇမႄႈထဝ်ႈ။ ၶႃႈပၼ်ၼႃႇ။ မႄႈထဝ်ႈ ၶႃႈၼႃႇ။ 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 ၸႃႉလီၼႃႇ မႄႈထဝ်ႈၼႃႇ။ ၼမ်ႉမၼ်းမႄႈထဝ်ႈ။ ၼမ်ႉမၼ်း။ ၼမ်ႉမၼ်းၶႃႈ မႂ်ႇၵူၼ်း သၵ်းပျႃး။ ၸႃႉၼႆႉၵေႃႈလႆႈၼႃႇ။ ၸႃႉၼႆႉၵေႃႈ ထူဝ်ႇၼဝ်ႈ။ ၼႆႉထူဝ်ႇၼဝ်ႈမႄႈထဝ်ႈ။ ဢဝ်ႁႂ်ႈၵိၼ်ၼႃႇဝႃႈတႃႉ။ ၼၼ်ႉၵေႃႈ သူမ်ႈၶႃႈ။ ထမ်းဢႃႇလူးလူးတဝ်ႈ။ ဢႃႇလူးဢႃႈ။ ဢႃႇလူး။ ဢႃႇလူးမီးၼႂ်းၵႃႈဝီႈယူႇ။ ပေႃးၶၢတ်ႇလိူဝ်ယင်း မႄႈထဝ်ႈလၢတ်ႈၶႃႈၼႃႇ။ ၵမ်းၼႆႉၼႃႇ လၢတ်ႈၽႂ်မိူဝ်းၵေႃႈလႆႈဢႃႈ။ မၼ်းၼႃႇ ၵူၼ်းၸွႆႈ ပေႃးတေၵိၼ်ၼမ်ႉႁဝ်းၸိူဝ်းၼၼ်ႉၵေႃႈ ႁၼ်ၼႆၼႃႇ မႃးပၼ်။ ပေႃးဢိုပ်းၼႃႇၵေႃႈ ဢမ်ႇႁဝ်းၸိူဝ်းၼၼ်ႉၼႆႉၵေႃႈ မႃးၼႆႉ။ ၸႂ်ႈယဝ်ႉၵေႃႈ။ မႄႈထဝ်ႈ ယွၼ်းသူးပၼ် ၵူၼ်းလူႇမႆႉၼႆႉ တၵႃႇပိူၼ်ႈလူႇမႆႉ။ ၵူၼ်းလူႇမႆႉဢိတ်းၼၼ်ႉလႄႈ။ ယွၼ်းသူးဢိတ်းၼႃႇ။ သႃႇထု ဢွင်ႇတေႇယႃႇထု ဢွင်ႇၸူးမင်ႇၵလႃႇ ဢွင်ႇၶျၢမ်းသႃႇၵတ်းယဵၼ် ဢွင်ႇလီပဵၼ်ၵူႈလွင်ႈ ဢွင်ႇၶွင်ၶႅၼ်းပေႉ ဢွင်ႇမီးၸေးဢုၵ်ႉၸႃႇ ဢွင်ႇရတၼႃႇငိုၼ်းၶမ်း ဢွင်ႇၵႃႇၵႃႉႁႂ်ႈမၢၼ်ႇ ဢွင်ႇႁဵတ်းၵၢၼ်လႆႈၶဝ်ႈ ဢၼ်ၶိုၼ်ႈၼိပ်ႉပၢၼ်ႇပႃးဢမ်ႇတဝ်ႈ လဵင်ႉၸၢင်ႈလဵင်ႉၵမ်း လူၺ်ႈတႃႇဢႃႇယုဝၼ်ႇၼသုၶ ပရပတိၽႃႇၼ ၵျူဝ်းၵဵင်းငၢမ်းပႃး ႁႂ်ႈလႆႈၽဵင်ႇပဵင်းၵၼ်ၸဵင်ႇၸဵင်ႇဢႃႈ။ သႃႇထု။ တင်းမုၼ်ၸဝ်ႈ သႃႇထု ၸၢင်ႈႁဝ်း ၵူႈၸဝ်ႈၵူႈပႃး တင်းၵႃႈ ဢေႃႈၶႃႈ လီၵိၼ်ဝၢၼ်။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၶႂ်ႈတွၼ်ႈငိုၼ်းမႄႈထဝ်ႈတင်းမိုၼ်ႇၼႃႇ။ မိူဝ်ႈဝႃးတွၼ်ႈၵေႃႈ မိူဝ်ႈဝႃးသိုၼ်းတွၼ်ႈ 20,000 မၼ်းလႆႈတွၼ်ႈတင်းမိုၼ်ႇၼႃႇ မႄႈထဝ်ႈၼႃႇ။ ဢေႃႈၶႃႈ သႃႇထုၼႃႇ။ ဢဝ်ဝႆႉၸူၵ်းဝႆႉၸၢႆႇ။ ၸူမ်းၼႃႇၶႃႈ။ ဢေႃႈၶႃႈ ဝႆႉၸိုဝ်ႈၵိၼ်ယႃႈၶႃႈ။ ဢေႃႈၶႃႈ သႃႇထု။ ၸုတ်ႇပႃႇတီႈတႃႇမႃးၵိၼ်ၸေႇၸေႇၼႃႇ။ ဢေႃႈ ႁဵတ်းၼၼ်ၼႄႇ။ ပေႃးဢမ်ႇၵိၼ်ၸိူင်ႉၼၼ် ၶႂ်ႈၵႂႃႇလူင်းတၢင်း။ ဢေႃႈၶႃႈ ဢေႃႈၶႃႈ။ မိူဝ်းၼႃႈ မႄႈထဝ်ႈၼႃႈ။ ဢေႃႈ ဢေႃႈ လႆႈ လႆႈ ၵိၼ်ဝၢၼ်ၶႃႈ။ လႆႈ လႆႈၶႃႈ။ မီးယၢင်ႇၵေႃႈ ပေႃးဢမ်ႇမီးၵေႃႈ ႁွင်ႉၶႃႈလႆႈၼႃႈ မႄႈထဝ်ႈၼႃႈ။ ဢေႃႈ ၼၼ်ႉၼႃႈ လၢတ်ႈလႆႈတႃႇသေႇၼႃႈ။ ဢေႃႈ ၼၼ်ႉၼႃႈ။ ၵႃႈတေမႃးၵမ်ႉထႅမ်မႄႈထဝ်ႈၼႆႉၼႃႈ။ ဢေႃႈ ဢေႃႈၶႃႈ။ ၼၼ်ႉၼႃႈ။ ၽွမ်ႉလဵင်ႉၵေႃႈ ၶႂ်ႈလဵင်ႉၼႃႈ မႄႈထဝ်ႈၵေႃႈ လဵင်ႉလႆႈၼႃႈ။ ဢေႃႈ ၼၼ်ႉၼႃႈ။ ဢေႃႈၶႃႈ ဢေႃႈၶႃႈ။ မိူဝ်းမႄႈထဝ်ႈဢႃႈ။ ၸူမ်းၼႃႇ လွႆးလွႆးၶႃႈ။ ဢေႃႈၶႃႈ လွႆးလွႆးၶႃႈ။ သႃႇထု သႃႇထုၶႃႈ။ ႁႂ်ႈယူႇလီၵိၼ်ဝၢၼ် ပဵင်းပဵင်းၵၼ် သဵင်ႈသဵင်ႈၶႃႈ။ သႃႇထု သႃႇထုၶႃႈ။ သႃႇထု သႃႇထုၶႃႈ။ ဢေႃႈၶႃႈ ၸဝ်ႈၵူႈပႃး။ ဢေႃႈၶႃႈ ဢေႃႈၶႃႈ။ သႃႇထုၶႃႈ။ တေၵႂႃႇဢဝ်တႃႇဢူၺ်းၼၼ်ႉၼႃႇ။ တေၵႂႃႇတၢင်းတူၵ်းထႅင်ႈ မႄႈထဝ်ႈ။ ဢေႃႈ မိူဝ်းမႄႈထဝ်ႈၼႃႇ။ ဢေႃႈ မိူဝ်းၶႃႈ မိူဝ်းၶႃႈ။ ဢေႃႈၶႃႈ။ ပေႃႈထဝ်ႈၼႃႇ မႄႈထဝ်ႈ။ ပေႃႈထဝ်ႈဢမ်ႇယူႇႁႃႉ။ ၵႂၢမ်းၸဝ်ႈၼႃႇ။ ဢိူဝ်ႈ ၸဝ်ႈယူႇလီၼေႃႈ။ ဢေႃႈ ၸွတ်ႇတၢင်းၼႆႉၵေႃႈ ၸွတ်ႇ။ မိူဝ်ႈၼႆႉ ဢမ်ႇႁႆႈၼႃႇ။ တေၵႂႃႇၽႅဝ်ၵၼ်လႃႈႁႃႉ။ တေၵႂႃႇမီးသၢမ်သီႇႁိူၼ်းမႄႈထဝ်ႈ။ ၼင်ႈၼႆႉမႄႈထဝ်ႈ ၵမ်းမုၼ်ၸဝ်ႈၼႆႉမႃးတွၼ်ႈ။ ဢေႃႈ ၼင်ႈၼႃႈ ၵမ်းမုၼ်ၸဝ်ႈၼႆႉမႃးတွၼ်ႈၶႃႈ။ ဢေႃႈ ဢေႃႈ။ သႃႇထုၶႃႈ မႄႈထဝ်ႈၶႃႈ။ တေၵႂႃႇၽႅဝ်ၼႃးလဝ်းၶႃႈၼႃႇ။ ဢေႃႈ ၶႃႈၼၼ်ႉၶႃႈ။ တေၵူႈမႃးတွၼ်ႈၵၼ်မႃး ၵမ်းၶႃႈၵေႃႈထၢႆႇဢဝ်မႃး။ ၶႃႈ။ ၶျႃႉဝႆႉၼႃႇ မႄႈထဝ်ႈ။ ဢဝ်မၢင်ႉၼႆႉ မၢင်ႉၶၢင်ႈမႄႈထဝ်ႈၼႆႉ။ ဢေႃႈၶႃႈ။ ၸွမ်းဝႄႈၶႃႈၸဝ်ႈ။ ဢေႃႈ ဢိူဝ်ႈ ၼၼ်ႉလႄႈမေႃႈ။ ၼၵ်းၵႃႈ ဢေႃႈ ၼၵ်းမႄႈထဝ်ႈ။ ၼၼ်ႉလူႇၶဝ်ႈသၢၼ်မႄႈထဝ်ႈ။ တူင်ႇၶႃႈ။ ႁိုမ်ႈ ဢမ်ႇလႆႈလူင်းဢႃႈ။ ဢိူဝ်ႈ မႃး ဢိူဝ်ႈ တွၼ်ႈၼႃႇၵူၺ်း။ ဢိူဝ်ႈ ၸပျႃး ၵၼ်ၼေႃႈ။ ဢႃႇၸၢၼ်ႇၼႆႉ မၼ်းသွင်ၽၢၼ်ႇ သွင်ၽၢၼ်ႇၼႆႉ မၼ်း သွင်တိၼ် ၶိူဝ်သူမ်ႈ သူမ်ႈ ဢိူဝ်ႈ သၽူႈဢဝ်မႃးၸွႆႈတွၼ်ႈၼႃႇ မၼ်းၼႆႉ မႄႈထဝ်ႈဢိူၺ်း။ လုၵ်ႉတၢင်းပၢင်လွင်းမၼ်းမႃး။ ယူႇလီၵိၼ်ဝၢၼ်ၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ ဢလူဝ်း ဢိူဝ်ႈ လႆႈတိတ်းသုင်ဢႃႈ။ ၸႃႉ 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 ၶႃႈ။ တေၵႂႃႇတၢင်းၼႃးလေႃးၼႆႉ မႄႈထဝ်ႈ။ ဢေႃႈ ဢေႃႈ။ ဢၼ်ၼႆႉၵေႃႈ ၶၢႆတွၼ်ႈငိုၼ်းမႄႈထဝ်ႈဝႆႉထႅင်ႈ 10,000 ၼႃႇ မႄႈထဝ်ႈၼႃႇ။ ဢေႃႈ ဢေႃႈ။ ဢဝ်ဝႆႉၸႂ်ႉၸၢႆႇၼႃႇ။ ဢေႃႈ ဢေႃႈ ၶႃႈ။ သႃႇထု မႄႈထဝ်ႈ။ ဢေႃႈၶႃႈ ယူႇလီၵိၼ်ဝၢၼ် ဢေႃႈ ဢေႃႈ မီးသုၼ်ႇမီးလၢပ်ႈ။ ၼွင်ႉၸူမ်းၼႆႉ မႄႈထဝ်ႈၼႃႇ။ ၸူမ်းၸႃႉၶႃႈ။ ၸူမ်းၶႃႈၼေႃႈ။ ဢေႃႈ ၸူမ်းၶႃႈ။ မိူဝ်းမႄႈထဝ်ႈၼႃႇ။ ဢေႃႈ ဢေႃႈ ဢေႃႈၶႃႈ လႆႈၶႃႈ။ သႃႇထု ၸူမ်းၼႃႇႁႃႉ။ ဢိူဝ်ႈ ႁူဝ်ၸႂ်ထၢၼ်ႇမွၵ်ႇႁူဝ်ႁႃႉ။ ဢေႃႈၶႃႈ ဢေႃႈၶႃႈ။ ၼႆႉ ၶဝ်ႈသၢၼ်ၸႃႉလီၼႃႇ မႄႈထဝ်ႈ။ ဢေႃႈ ၶႃႈ ၸႃႉၶႃႈ။ ဢိူဝ်ႈ ၶဝ်ႈဢမ်ႇလႃႈ။ ဢေႃႈ ဢေႃႈ။ မႄႈထဝ်ႈ ယုၵ်ႉမိုဝ်းဝႆႈၼႃႇ။ ဢေႃႈ ဢေႃႈၶႃႈ သႃႇထုၶႃႈ မႄႈထဝ်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ မိူဝ်ႈမႄႈထဝ်ႈ မိူဝ်ႈႁဝ်းဢိမ်ႇ ႁႂ်ႈဝူၼ်ႉထိုင်ၵူၼ်းဢမ်ႇမီးသင်ၵိၼ်၊ မိူဝ်ႈႁဝ်းသိူဝ်း ႁႂ်ႈၶုၵ်ႉၸႂ်လႆႈၵူၼ်းတုၵ်ႉၵိၼ်း၊ ပေႃးဝႃႈလႆႈမႅင်ႇယိုၼ်ႈပၼ်ၵူၼ်းတွင်ႉမႆႈ လႆႈၸွႆႈထႅမ်ၵူၼ်းတုၵ်ႉၶၼႆၸိုင် ဢၼ်ၼၼ်ႉပဵၼ်ၵုသူဝ်ႇယႂ်ႇၼႃႇတႄႉၶႃႈယဝ်ႉ။ မိူၼ်တင်းၾူၼ်တူၵ်းမိူဝ်ႈၽွင်းလႅင်ႉ လိၼ်တႅၵ်ႇၶၢပ်ႇၼၼ်ႉယဝ်ႉ။ ပေႃးတေပၼ်တႆးလၢမ်း ၵူဝ်မႄႈထဝ်ႈယွင်ႈပေႉ။ ဢိူဝ်ႈ ပၼ်ၼိူဝ်ၼႆႉဝႃႈ။ တွၼ်ႈမႄႈထဝ်ႈလႄႈ ပေႃႈထဝ်ႈလႄႈ။ ဢူဝ်ႇၶေႇ ၼႃႈ ပၼ်ပေႃႈထဝ်ႈလႆႈၼေႃႈ ပၼ်ပေႃႈထဝ်ႈလႆႈၼႃႈ။ ဢိူဝ်ႈ ပေႃႈထဝ်ႈၵေႃႈပႃး မႄႈထဝ်ႈၵေႃႈပႃး။ ၸႂ်ႈ။ မႄႈထဝ်ႈ သွႆးသွႆးမႃးမႃး မူင်ႈတိၼ်ၵေႃႈပႃး။ ဢူဝ်ႇၶေႇ သႃႇထုၼႃႈ ပေႃႈထဝ်ႈၼႃႈ။ ၼၼ်ႉသူယူႇလီၵိၼ်ဝၢၼ် သႃႇထု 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 ဢူဝ်ႇၶေႇ။ ဢဝ်ပဵၼ်တုတ်ႈ ပဵၼ်တုတ်ႈလႄႈၵူၺ်း ဢေႃႈၶႃႈ။ ႁၼ်ၼႃႇ ဢွၵ်ႇသဵင်ႈသဵင်ႈၼႃႇ။ ၼႆႉၶႃႈ ထူဝ်ႇလိူင်ၶႃႈ။ ၼၼ်ႉ ပဵၼ်ထူဝ်ႇလိူင်။ ၼႆႉၶႃႈၼေႃႈ။ တွၼ်ႈငိုၼ်းတွၼ်ႈ ၼႆႉ တွၼ်ႈငိုၼ်းပေႃႈထဝ်ႈပႃးၼႃႇ။ မႄႈထဝ်ႈၼေႃႈ။ ၸႂ်ႈၼႃႇ ပေႃႈထဝ်ႈမႄႈထဝ်ႈၼႃႇ။ ၶႃႈ မူၵၼ်ၼေႃႈ။ ဢေႃႈ ဢေႃႈ ၸူမ်းၼႃႇ ၸူမ်းၼႃႇ မႄႈထဝ်ႈပေႃႈထဝ်ႈၼႃႇ။ သႃႇထုၶႃႈ ယူႇလီၵိၼ်ဝၢၼ်ၶႃႈ။ မိူဝ်း ပေႃႈထဝ်ႈမႄႈထဝ်ႈ။ ယွၼ်းၾၢင်ႉဝႆႉထႅင်ႈလွင်ႈၼိုင်ႈၶႃႈ။ မူႇၸုမ်းသင်ႇၶႃႇ မိုဝ်းမႅတ်ႉတႃႇ မီးမူႇၸုမ်းလဵဝ်ၵူၺ်းၶႃႈ။ ဢမ်ႇဝႃႈၼႂ်းၸိုင်ႈတႆး ႁိုဝ်ၼွၵ်ႈမိူင်း ဢမ်ႇမီးၵိင်ႇၽႄတီႈလႂ်ၶႃႈ။ သင်ဝႃႈမီးၵူၼ်းဢဝ်ၶႅပ်းႁၢင်ႈ ဢမ်ႇၼၼ် ဢဝ်ဝီႇတီႇဢူဝ်ႇႁဝ်းၶႃႈ ၵႂႃႇတၢင်ႇၼႂ်းၾဵတ်ႉတၢင်ႇဢၼ် လႄႈ ၼႂ်းၶွင်ႉယူႇထုပ်ႉသေ ယွၼ်းလူၶၢမ်ႇ ပေႃးၼႆၸိုင် ပွင်ႇလႅင်းထိုင်ဝႃႈ ဢမ်ႇၵဵဝ်ႇသင်တင်းၸုမ်းႁဝ်းၶႃႈ မိုဝ်းမႅတ်ႉတႃႇၶႃႈ။ ထႅင်ႈလွင်ႈၼိုင်ႈ မူႇၸုမ်းႁဝ်းၶႃႈ ဢမ်ႇလူင်းလူၶၢမ်ႇ ၸွမ်းဝၢၼ်ႈၸွမ်းဝဵင်း၊ ၾဵတ်ႉပုၵ်ႉၵေႃႈ မီးၾဵတ်ႉလဵဝ်ၵူၺ်းၶႃႈ။ ၵူဝ်သူၸဝ်ႈပဵၼ်ၶိူင်ႈမိုဝ်းၵူၼ်းၸူးငၢႆႈ ဢဝ်ၶႅပ်းႁၢင်ႈ ဢမ်ႇၼၼ် ဢဝ်ဝီႇတီႇဢူဝ်ႇႁဝ်းၶႃႈ ၵႂႃႇႁႃလႅၼ်ၵဝ်းၸိူဝ်းပီႈၼွင်ႉ ၸဝ်ႈတႃႇၼ ၽူႈမီးၸႂ်သတ်ႉထႃးလီႁဝ်းၶဝ်ၼႆလႄႈ ၸင်ႇပွင်ႇလႅင်းမႃးၸိူင်ႉၼင်ႇၼႆၶႃႈ။ ၶႂၢင်ၸိူင်ႉၼႆ မီးငၢႆႈငၢႆႈ ႁႃယၢပ်ႇၼႃႇ ၼႆၵူႈဢႃႈ။ ဢူဝ်း ၼမ်ႉလိုၵ်ႉၼႃႇမေႃႈ။ ဢူဝ်း ၸႅဝ်း ၸႅဝ်းၼႃႇ။ ၶူဝ်းမူတ်းဢႃႈ ႁူဝ်မီးဢဝ်ႁႃႉ။ သႃႇထုၶႃႈ။ ၼူၼ်ႉ ၽွမ်ႉမႃးဢဝ်ယင်း။ ဢၼ်ၼႆႉယဝ်ႉ။ ဢဝ်ၸွမ်း မီးႁႃႉ။ ဢေႃႈ ဢၢႆႈပႅတ်ႈလႃႈ။ ဢေႃႈ မီးၽႅၵ်ႉၵႅမ်ႇမူတ်း။ ပိူၼ်ႈၵူဝ်ၸပ်းပဵၼ်ၶူဝ်ႇဝိတ်ႉလႄႈ ပိူၼ်ႈလိုမ်းဢွၵ်ႇမႃးယူႇၼႆႉ ပဵၼ်လိူၼ်ဢႃႈ ၵူဝ် မၼ်းလႆႈၶဝ်ႈဝၢၼ်ႈ ပိူၼ်ႈပၼ်ၶဝ်ႈဝၢၼ်ႈ မႃး မိူင်းထႆးမႃး မိူင်းထႆးမႃး ႁႅဝ်ၵေႃႈ ပိူၼ်ႈတၵႃႇ ပိူၼ်ႈပၼ်ၶဝ်ႈဝၢၼ်ႈ။ ၼႆႉ ၶဝ်မႃးႁဵတ်းပၼ်ၼႃႇ ၸဵမ်ဝႆႉၼႃႇ ၸဵမ်ၵဝ်ႇၵေႃႈမီးၼေႃႈ ၸဵမ်ပီႈၼွင်ႉၵေႃႈ။ ဝၢၼ်ႈၵဝ်ႇ ဝၢၼ်ႈၵဝ်ႇဢေႃႈ။ ဝၢၼ်ႈၵဝ်ႇဢႃႈ။ ဢေႃႈ ဝၢၼ်ႈသၢမ်ၽူးဢႃႈ ၼွင်သၢမ်ၽူးဢႃႈ။ ၵေႃႈၼၼ်ႉၼႃႇ။ ဢေႃႈ ဢေႃႈ လႆႈၼႃႇ မုၼ်းၵေႃႈလႆႈ။ မၢင်ၼႆႉ ပွင်ႇဢဝ်ၶူးၼႃႇ မုၼ်းမီးၸၢၵ်ႈၶဝ်ႈယဝ်ႉ။ မၢင်ၼႆႉ မၢင်ၼႆႉၵေႃႈ ႁိူၺ်း ၶၢႆႈလူတ်ႉလႆႈပေႃႈ။ တၢပ်ႈလူတ်ႉၵႂႃႇ။ ဢေႃႈ ဢမ်ႇၸႂ်ႈလူတ်ႉတၵႃႇလူး။ ဢေႃႈ ပိူၼ်ႈမႃးၽၢၵ်ႇဝႆႉၵႃႈ။ မႃး မႃး ပႂ်ႉႁပ်ႉၶေႃးလူႇဢိူၺ်း မႃး မႃးၼင်ႈၼႆႉ မႃး။ ၼင်ႈၼၼ်ႉၼႃႇ။ ၸူဝ်ႈၵူႈ လူႇၶဝ်ႈသၢၼ်တၢင်းၵေႃႈ ယွင်ႈ ႁႃႈပႆ ႁႃႈပႆ တၵႃႇ ႁႃႈပႆ။ ဢူဝ်ႇၶေႇ။ ယိၼ်းၸူမ်းၶွပ်ႈၸႂ်ထိုင် ၵူၼ်းၽူႈဢမ်ႇတဵမ်ထူၼ်ႈၵူႈၵေႃႉၵေႃႉ တီႈဢၼ်ႁဵတ်းႁႂ်ႈႁဝ်းၶႃႈ ၸုမ်းသင်ႇၶႃႇမိုဝ်းမႅတ်ႉတႃႇ လႆႈပွင်သၢင်ႈႁဵတ်းၵုသူဝ်ႇတၢင်းလီ မီးမဵတ်ႉၵႃႈၸိူဝ်ႉၽၼ်းၵုသူဝ်ႇ ပေႃးဢမ်ႇမီးသူၸဝ်ႈႁပ်ႉတႃႇၼၼႆၵေႃႈ ဢမ်ႇၸၢင်ႈၽုၵ်ႇသၢင်ႈတီႈလႂ်။ ယွၼ်းဢဝ်ၵုင်ႇမုၼ်ၸဝ်ႈတႃႇၼ ၸေႇတၼႃႇလီ ႁဝ်းၶဝ်ၵူႈၸဝ်ႈၸဝ်ႈ တီႈဢၼ်လႆႈၵမ်ႉၸွႆႈထႅမ်မႃးၵူႈမဵဝ်းမဵဝ်း ဢၼ်ႁဵတ်းႁႂ်ႈႁဝ်းၶႃႈ ၸုမ်းသင်ႇၶႃႇမိုဝ်းမႅတ်ႉတႃႇ မီးႁႅင်းၵရုၼႃႇ လူင်းၸွႆႈထႅမ်တႄႉတႄႉယူႇဢေႃႈ။ ၼင်ႇႁိုဝ်ႁဝ်းၶႃႈ ၸုမ်းသင်ႇၶႃႇမိုဝ်းမႅတ်ႉတႃႇ တေမီးႁႅင်းၸႂ် တႃႇလူင်းၸွႆႈၵမ်ႉထႅမ်ၵူၼ်းၵိၼ်းဢမ်ႇတဵမ်ထူၼ်ႈ ၸွႆႈလၢႆႉၾဵတ်ႉလႄႈ သျႄးပၼ်ၶလိပ်ႉဝီႇတီႇဢူဝ်ႇ ၸုမ်းမိုဝ်းမႅတ်ႉတႃႇ ၼမ်ၼမ်ၶႃႈ။ ယွၼ်ႉဝႃႈ လၢႆဢိူင်ႇလၢႆဝၢၼ်ႈ ၵူၼ်းၵိၼ်းဢမ်ႇတဵမ်ထူၼ်ႈ တိုၵ်ႉၵိုတ်းမီးဝႆႉထႅင်ႈတင်းၼမ်ၶႃႈ။ သႃႇထု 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 မႂ်ႇသုင်ၶႃႈ။ သႃႇထုၼေႃႈ။ ဢဝ်ၶႃႈ ဢဝ်တႄႉ ၵႃႈၶႂ်ႈၵိၼ်ၼႃႇ ၸူမ်းဢႃႈ။ ၸူမ်းၶႃႈ။ ဢဝ်ၶႃႈ တၵႃႇဝႆႈထႅင်ႈၵမ်း ဝႆႈမႃးသိုဝ်ႈသိုဝ်ႈၼႃႇ။ ဢူဝ်ႇၶေႇ ဢဝ်ၶႃႈ ဢဝ်ၶႃႈ သႃႇထုၶႃႈ။ မိူဝ်ႈၼႆႉၵေႃႈ ႁဵတ်းၵၢၼ်ၵႃႈၼႃႇ။ ဢေႃႈ ၵႃႈၶႃႈ ၵေႃႈသူင်ႇပီႈၼွင်ႉၵၼ်တီႈၼႆႈဢေႃႈ။ မိူဝ်ႈပွၵ်ႈဝူၼ်ႉၶႃႈမႃး ၶႃႈဢမ်ႇလႆႈတွၼ်ႈငိုၼ်းတၵႃႇဝႆႉ။ ဢေႃႈ ပၢၼ်ၼႆႉ ၶႂ်ႈတွၼ်ႈဝႆႉဢိတ်းၼႃႇ။ ဢေႃႈ မႃးလၢႆပၢၼ်ၼၼ်ႉ။ ဢေႃႈ ဢေႃႈ ဢေႃႈ။ ဢဝ်ဝႆႉၸူၵ်းဝႆႉၸၢႆႇၼႃႇ။ ၶႃႈတွၼ်ႈဝႆႉ 20,000 ၼႃႇ တၵႃႇၼႃႇ။ သႃႇထုၶႃႈ။ ယူႇလီၵိၼ်ဝၢၼ်ၼႃႇ။ ဝႆႉၸူၵ်းဝႆႉၸၢႆႇၼႃႇ။ ၶႃႈ ပဵၼ်ၸုင်ႇၵေႃႈလႆႈ ငိုၼ်းၵေႃႈမီးဢႃႈ။ ဢေႃႈ။ ၵႂႃႇထိုဝ်ၵိၼ်ၼမ်ႉၵေႃႉလဵဝ်တႄႉ။ သဵင်ႈဝႃႈလၢႆၵေႃႉၵိၼ်။ သွင်ၵွၵ်းၵိၼ်ၼႆဢေႃႈ။ ဢေႃႈ ၼိုင်ႈဝၼ်းၼေႃႈ။ ဢေႃႈ ၶႆႇၵႆႇၵေႃႈ ပိူၼ်ႈလူႇမႃးၼႆ ပိူၼ်ႈလူႇမႃးဝၼ်းၼႆႉ။ ဢေႃႈ တေပဵၼ်ၶူဝ်းၶၢႆငိုၼ်းၵေႃႈ ဢမ်ႇတိုၵ်ႉငိုၼ်းၶႃႈၼႃႇ။ ဢေႃႈ ၶႃႈပဵၼ်တူဝ်တႅၼ်းၼႆ မႃးလူႇပၼ်တၵႃႇယဝ်ႉၼႃႇ။ ဢေႃႈ ၶႃႈပဵၼ်ယၢင်ႇ ၶႃႈပဵၼ်ၶွင်ၶူဝ်းၶၢႆမိူဝ်း။ ဢေႃႈၶႃႈ။ သႃႇထု သႃႇထုၼႃႇ။ ဢေႃႈၶႃႈ ယူႇလီၵိၼ်ဝၢၼ်။ ဢေႃႈၶႃႈ ဢေႃႈၶႃႈ။ ၼႆႉ ယႃႇၵႃႇ မီးယၢင်ႇဢီႈလွင်ႈၼႆႉၼေႃႈ။ မီးဢေႃႈၶႃႈ။ မူတ်းယဝ်ႉၼႃႇ။ ပီႈၼွင်ႉလဵင်ႉၵေႃႈ မီးသင်ၶႃႈ။ ပီႈၼွင်ႉလဵင်ႉၼႆႉ ဢိုပ်းဢေႃႈၼႃႇ။ ဢေႃႈ ဢိုပ်းဢေႃႈ။ မီးႁႅင်းဢေႃႈၼႃႇ။ မီးႁႅင်းၶႃႈ။ လႄႈ မီးႁႅင်းဢေႃႈၼႃႇ။ ဢေႃႈ။ ၼမ်ႉမၼ်းၵေႃႈ ဢိုတ်းဢိတ်းဝႃႈ။ ဢေႃႈ။ ၵိူဝ်ႁိၼ်းၶဵဝ်ၵေႃႈ မူတ်းဢႃႈ။ မူတ်းဢေႃႈ။ ဢၼ်ၼၼ်ႉလႄႈ မီးမူတ်းဢႃႈၼႃႇ။ ၵိူဝ်ႁိၼ်းၶဵဝ် ဢီႈသင်ဢီႈသင် မီးမူတ်းၼႃႇ။ ဢေႃႈၶႃႈ။ ၼၼ်ႉလႄႈ မီး။ ဢေႃႈ။ ထူဝ်ႇလိူင်ၵေႃႈမီး။ ဢေႃႈ။ ႁိၼ်းၶဵဝ် ၵိူဝ်မီးမူတ်း။ ဢေႃႈ။ ၶဝ်ႈသွႆး ၽူင်သၵ်း ၽူင်သၵ်းၶူဝ်း မီးမူတ်း။ ဢေႃႈ။ ၶဝ်ႈသွႆးမႃးမႃး ၵႃႈၶႂ်ႈၵိၼ်ဢဝ်ၵေႃႉလဵဝ်တႄႉ။ ဢေႃႈ။ လိူၼ်လႆႈလႆႈယူႇၼေႃႈ။ ဢေႃႈ။ ထူဝ်ႇၼဝ်ႈ။ ၼမ်ၵႃႈၶႃႈ။ ၼမ်ၵႃႈၼေႃႈ။ ဢေႃႈ။ ဢေႃႈ ၵေႃႉလဵဝ်ၼႆ။ ဢေႃႈ ၵေႃႉလဵဝ်ၶႃႈလူး။ တႅင်ႈၵိၼ်ၼႃႇ။ ဢေႃႈၶႃႈ။ သႃႇထု ယူႇလီၵိၼ်ဝၢၼ်။ ဢေႃႈ ဢေႃႈ ၶႃႈ မိူဝ်းၼႃႇ။ ၶႃႈ မိူဝ်းၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။